ၸိူဝ်းမႃးမႂ်ႇမႂ်ႇၼႃႇ ဢၼ်ပဵၼ်ၸဝ်ႈႁဝ်း ၼႄႉၼမ်းၵႂႃႇႁႂ်ႈၼၼ်ႉ ဢဝ်လူမ်းၶဝ်ႈလူမ်းဢွၵ်ႇၼၼ်ႉ ၼပ်ႉ 1 ထိုင် 10။ မိူဝ်ႈလူမ်းၶဝ်ႈမႃး ၼပ်ႉ 1၊ မိူဝ်ႈလူမ်းဢွၵ်ႇၵေႃႈ ၼပ်ႉ 2၊ ၼပ်ႉ 1 ထိုင် 10။ ပေႃးတဵမ် 10 ယဝ်ႉၼႆ ၵမ်းၼႆႉ ပွႆႇလွင်ႈတၢင်းၼွင်ႉၼပ်ႉၼႃႇ ၼၼ်ႉသေလႄႈ ဢဝ်သတိၺၢၼ်ႇပၺ်ႇၺႃႇႁဝ်း ၸွပ်ႇတူၺ်းၸိၵ်းႁူဝ်တေႃႇပၢႆတိၼ်ႁဝ်း၊ တီႈလႂ်မၼ်းၵေႃႈ ၶႂ်ႈပေႃႇသေပိူၼ်ႈ ၵေႃႈတူၺ်းတီႈၼၼ်ႈ။ ၸိူဝ်းႁၼ်ၵဝ်ႉတြႃးလီလီၼၼ်ႉတႄႉ ဢမ်ႇၸမ်ပဵၼ်ၼပ်ႉ 1 ထိုင် 10 ဢႃႈ။ ၸင်ႇတေဢဝ်လူမ်းၶဝ်ႈလူမ်းဢွၵ်ႇ သွင်သၢမ်ၵမ်းၵူၺ်းၵေႃႈ တီႈၵဝ်ႉတြႃးပေႃႇမႃး ပလိုပ်ႈ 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 ႁၼ်တီႈလႂ်သေဢမ်ႇဝႃႈ ႁၼ်တီႈတၢင်းသူၼ်ႈတိၼ်လႄႈသင်၊ ႁၼ်တီႈတၢင်းၽႃႇတိၼ်လႄႈသင်၊ ႁၼ်တီႈၽႃႇမိုဝ်းလႄႈသင်၊ ႁၼ်တီႈသီမွမ်ၸွမ်ႁူဝ်လႄႈသင်၊ ႁၼ်တီႈသီမႅပ်ႈသၢႆႉၼၼ်ႉလႄႈသင်၊ တီႈႁၢင်တႃၽၢႆႇသၢႆႉလႄႈ ႁူဝ်တႃၽၢႆႇၶႂႃ ၸိူဝ်းၼႆႉ တီႈလႂ်သေဢမ်ႇဝႃႈ ၸိၵ်းႁူဝ်တေႃႇပၢႆတိၼ် ၼိုင်ႈၵေႃႉမၼ်းမီးၼိုင်ႈတီႈ ၼိုင်ႈတီႈ တီႈၸဝ်ႈၵဝ်ႇဝႆႉသတိငၢႆႈၼၼ်ႉၼႃႇ။ ပေႃးသတိႁဝ်းၵေႃႈဝႆႉတီႈၼၼ်ႈၼႆ တူၺ်းၸွမ်းမႃး ၺၢၼ်ႇႁဝ်းၵေႃႈႁၼ်ပဵၼ်လူႉ မၼ်းတွၼ်ႈတြိုၵ်း တြိုၵ်း ၺၢၼ်ႇဢၼ်ႁၼ်ၶၼ်ႇထႃႇပဵၼ်လူႉ ဢၼ်ၼႆႉယဝ်ႉ ႁွင်ႉၸိုဝ်ႈဝႃႈ ဝိပသ်သၼႃႇၺၢၼ်ႇ။ ၽွၼ်းလီလွင်ႈလႆႈႁဵတ်းၵၢၼ်ဝိပသ်သၼႃႇ မၼ်းမီးၼမ်။ ၺၢၼ်ႇဢၼ်ႁၼ်ၶၼ်ႇထႃႇပဵၼ်လူႉ ဢၼ်ၼႆႉၵူၺ်းဢေႃႈ။ လီဢၢမ်းတႄႉ လီဢၢမ်းဝႃႈၸဝ်ႈ ၸင်ႇပေႃးဝႃႈ ၺၢၼ်ႇဢၼ်ႁၼ်ၶၼ်ႇထႃႇပဵၼ်လူႉ လီဢၢမ်းၼႃႇၼႆ။ လၢတ်ႈၵမ်းၼိုင်ႈၵေႃႈဝႃႈ လီဢၢမ်းၼႃႇ၊ လၢတ်ႈ 10 ၵမ်းၵေႃႈဝႃႈ လီဢၢမ်းၼႃႇ၊ လၢတ်ႈ 100 ၵမ်း 1000 ၵမ်းၵေႃႈဝႃႈ လီဢၢမ်းၼႃႇ။ ၶေႃႈၵႂၢမ်းမၼ်းၼႆႉ ၸဝ်ႈဢမ်ႇပွႆႇပႅတ်ႈဢႃႈ။ ပေႃးဝႃႈႁဝ်းႁၼ်ၶၼ်ႇထႃႇပဵၼ်လူႉ ပဵၼ်လူႉ တီႈၸိၵ်းႁူဝ်တေႃႇပၢႆတိၼ်ႁဝ်းၼၼ်ႉ တီႈလႂ်သေဢမ်ႇဝႃႈ ႁၼ် ႁႂ်ႈႁၼ်ၵဝ်ႉမၼ်းလီလီဢႃႈ။ မိူၼ်ၸိူင်ႉၼင်ႇ ႁဝ်းႁႃးၼႆႉ တင်းမူတ်းတင်းသဵင်ႈၼႆႉ မိူၼ်ၸိူင်ႉၼင်ႇႁဝ်းၼႆႉ ၸူမ်ၽုတ်း ၸူမ်ၽုတ်းယူႇတီႈၼႂ်း မႄႈၼမ်ႉဢူဝ်းၶၼေႃႈ သီႇမႄႈၼၼ်ႉၼႃႇ။ ၵႃႇမူဝ်းၶ ပဝေႃးၶ တိတ်ႉထေႃးၶ ဢဝိသေႃးၶ မိူၼ်ၸိူင်ႉၼင်ႇပဵၼ်ႁူင်ႈၼမ်ႉဢႃႈ။ ဢူဝ်းၶ ဢၼ်ဝႃႈၼႆႉ မၼ်းမိူၼ်ၸိူင်ႉၼင်ႇပဵၼ်ႁူင်ႈၼမ်ႉ မိူၼ်ၸိူင်ႉၼင်ႇၵသႄၼမ်ႉ လၢၵ်ႇလၢႆးၼၼ်ႉၼႃႇ။ သၽႃႇဝဢၼ်မၼ်းၸၢင်ႈမေႃလုတ်ႇဢဝ် ၸႂ်သတ်ႉတဝႃႇၼႃႇ သမ်ႉပေႃးၸူမ်လူင်းၵႂႃႇၼၼ်ႉၼႃႇ ႁႂ်ႈမၼ်းလူႉလႅဝ်ႁၢႆတၢႆသုမ်းပႅတ်ႈၼၼ်ႉ။ ပေႃးတေၵႂၢမ်းတႆးႁဝ်းၼၼ်ႉတႄႉ ဢူဝ်းၶဢၼ်ဝႃႈၼၼ်ႉ မိူၼ်ၸိူင်ႉၼင်ႇပဵၼ် ႁႅင်းၵဵၼ်သၢႆၼမ်ႉ ၽိင်ႈထုင်းၼမ်ႉ ဢၼ်မၼ်းပၼ်ႇပဵၼ်ဢူတ်ႇဢႃႈ လူင်းၵႂႃႇၼၼ်ႉၼႃႇ။ ဢီႈသင်သေမႃး ပေႃးတူၵ်းၶဝ်ႈမႅၼ်ႈယၢင်ႇၼၼ်ႉ ပေႃးၼႆမၼ်းပၼ်ႇ ပၼ်ႇ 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 ပၼ်ႇလူင်းၵႂႃႇ တိုတ်းၸၼ်လူင်းၵႂႃႇ ႁဵတ်းႁႂ်ႈသတ်ႉတဝႃႇ သမ်ႉပေႃးလႆႈတၢႆၸူမ်လူင်းၵႂႃႇ။ သတ်ႉတဝႃႇတင်းလၢႆ ၸိူဝ်းၼႆႉၵေႃႈ ၸူမ်ၽုတ်း ၸူမ်ၽုတ်းယူႇ။ ၵႃႇမူဝ်းၶ ဢၼ်ဝႃႈၼႆႉ မိူၼ်ၸိူင်ႉၼင်ႇ ၵဵၼ်သၢႆၼမ်ႉ ၼမ်ႉဢၼ်မၼ်းပၼ်ႇပဵၼ်ဢူတ်ႇ လူင်းၵႂႃႇၼၼ်ႉၼႃႇ။ ၵႃႇမၵုင်ႇ ဢႃႇယုင်ႇတြႃးႁႃႈပိူင်ၼၼ်ႉ မိူဝ်ႈဢွၼ်တၢင်း မိူဝ်ႈႁဝ်းပႆႇပႃးပွင်ႇၸႂ်တြႃးၼၼ်ႉ ႁဝ်းႁၼ်ႁုပ်ႈၼႆၵေႃႈ ဢူဝ်း ၵႂႃႇယိုတ်းမၼ်ႈတိတ်းမၼ်း လႆႈငိၼ်းသဵင်ၼၼ်ႉၼႃႇ ဢၼ်မၼ်းဢွၼ်ႇဢွၼ်ႇဝၢၼ်ဝၢၼ်ၼႆၵေႃႈ သမ်ႉပေႃးဢမ်ႇၶႂ်ႈၽၢတ်ႇႁူ ၶႂ်ႈထွမ်ႇၶႂ်ႈငိၼ်းမၼ်းယူႇ ဝၼ်းဝၼ်းၶိုၼ်းၶိုၼ်း။ ၼႂ်းလူမ်းမႅၼ်ႈၺႃးဢၢႆ ဢၼ်ၸဝ်ႈၵဝ်ႇၸဵၵ်ႉၼၼ်ႉၼႆၵေႃႈ ဢူဝ်း သမ်ႉပေႃးၶႂ်ႈၵႂႃႇၼွၼ်းယူႇတီႈၼႂ်းၵူင်မၼ်းၼၼ်ႉ ၼႂ်းၸႂ်ႁဝ်းၼႆႉ လႆႈၵိၼ်မႅၼ်ႈၺႃးဢရသႃႇဢၼ်ၼႆႉ လႆႈလိမ်ႉလႄးဢရသႃႇဢၼ်ၸဝ်ႈၵဝ်ႇၸဵၵ်ႉၼၼ်ႉၼႆ ၼႆၵေႃႈ သမ်ႉပေႃးဢမ်ႇၶႂ်ႈၽၢတ်ႇ ဢမ်ႇၶႂ်ႈယၢၼ်မၼ်း ယိုတ်းမၼ်ႈတိတ်းမၼ်ႈမၼ်း လွင်ႈတၢင်းတုမ်ႉတိူဝ်ႉၺႃး ၽူတ်ႉထပႃႇယုင်ႇၸိူဝ်းၼၼ်ႉလႄႈသင် ပေႃးလႆႈတိူဝ်ႉမႅၼ်ႈၺႃးဢၼ်ဢွၼ်ႇ ဢၼ်ၸဵၵ်ႉ ဢၼ်ၸဝ်ႈၵဝ်ႇၸဵၵ်ႉၸႂ်ၼၼ်ႉၼႆ ဢူဝ်း မၼ်းယိုတ်းတိတ်းယူႇ တီႈၼႂ်းၵႃႇမၵုင်ႇ ဢႃႇယုင်ႇတြႃးႁႃႈပိူင်ၸိူဝ်းၼၼ်ႉ။ ပေႃးၵႂႃႇယိုတ်းတိတ်းမၼ်းသေလႄႈ ၵမ်းၼႆႉ သမ်ႉပေႃးဢမ်ႇႁူႉတၢင်းတူၵ်းတၢင်းဢွၵ်ႇ တၢင်းႁွင်ႇတၢင်းၸၢၼ်း လိုမ်းတူဝ်သေလႄႈ ၵေႃႈမိူၼ်ၸိူင်ႉၼင်ႇ ၸူမ်ၽုတ်း ၸူမ်ၽုတ်းယူႇတီႈၼႂ်း ႁႅင်းၵဵၼ်သၢႆၼမ်ႉၼၼ်ႉ။ ပေႃးဝႃႈႁၼ်ၵဝ်ႉတြႃးယဝ်ႉၼႆ ၵမ်းၼႆႉ မိူၼ်ၸိူင်ႉၼင်ႇႁဝ်းဢဝ်လႆႈမႆႉ မိူၼ်ၸိူင်ႉၼင်ႇၵူၼ်းဢၼ်မၼ်းတူၵ်းၼမ်ႉၼၼ်ႉ ပေႃးဝႃႈမီးမႆႉသေလူၼ်ႉလူၼ်ႉလႄႈသင် ဢမ်ႇၼၼ် မီးမႆႉပႅၼ်ႇၽႅၼ်ႇၼိုင်ႈလႄႈသင် ပေႃး သင်ဝႃႈလွင်ႈမႃးၼႆ ၵူၼ်းၵေႃႉမၼ်းတူၵ်းၼၼ်ႉ ပေႃးမၼ်းဢဝ်လႆႈမႆႉဢၼ်ၼၼ်ႉ ပွတ်းတွၼ်ႈၼိုင်ႈၵူၺ်းသေတႃႉၵေႃႈယႃႇ ၼႂ်းၸႂ်မၼ်းတေလႆႈပိုင်ႈဢိင် ၵိူဝ်းလီတီႈမႆႉၼၼ်ႉသေလႄႈ မၼ်းတေလႆႈဝၢႆႇၵႂႃႇ မၼ်းတေထိုင်ၽင်ႇလႆႈ။ ဢၼ်ၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ တင်းသမ်ႇသရႃႇလူမ်လူမ် မိူဝ်ႈပူၼ်ႉမႃးၼၼ်ႉ ႁဝ်းၼႆႉ ၸူမ်ၽုတ်း ၸူမ်ၽုတ်းယူႇတီႈၼႂ်း မႄႈၼမ်ႉဢူဝ်းၶ လူင်သီႇမႄႈၼၼ်ႉ။ ၶၼ်ႇထႃႇမၼ်းပဵၼ်ပဵၼ်လူႉလူႉယူႇၼႆၵေႃႈ ဢမ်ႇႁူႉၸၵ်းမၼ်း။ ဢၼ်ၸဝ်ႈၵဝ်ႇလူင်တူဝ်လိုမ်းၶိင်းယူႇၼၼ်ႉၼႃႇ ဢၼ်ဢမ်ႇႁူႉၸၵ်းလွင်ႈတြႃး မၼ်းမႅၼ်ႈၸိုဝ်ႈၸႂ်ႈၵေႃႈ ပဵၼ်ဢဝိၵ်ႉသေႃးၶၼၼ်ႉ။ ႁွတ်ႈထိုင်ပၢၼ်ၽဝလႂ်ၼႆၵေႃႈ လူင်တူဝ်လိုမ်းၶိင်းသေလႄႈ ယိုတ်းမၼ်ႈတိတ်းမၼ်ႈယူႇတီႈၼႂ်းပၢၼ်ၽဝလႂ်။ ႁွတ်ႈထိုင်ပၢၼ်ၽဝလႂ်ၵေႃႈ မူၼ်ႈသိူဝ်းၸွမ်းပၢၼ်ၽဝၼၼ်ႉ။ ပဵၼ်ၽီပဵၼ်သၢင်ၵေႃႈ မူၼ်ႈသိူဝ်းၸွမ်းယူႇတီႈၼႂ်းပၢၼ်ၽဝၶဝ်ၼၼ်ႉ။ ဝူၼ်ႉဝႃႈပၢၼ်ၽဝမၼ်း မၼ်းၵိုမ်းယူႇတႃႇသေႇၼၼ်ႉ။ ဢၼ်ၼၼ်ႉပဵၼ်ပဝေႃးၶ။ ၵႃႇမေႃးၶ ပဝေႃးၶ တိတ်ႉထေႃးၶၼႆႉ လွင်ႈတၢင်းဢၼ်ႁဝ်းမႃးႁၼ်ၽိတ်း ႁူႉၽိတ်းႁၼ်ၽိတ်း တီႈၶၼ်ႇထႃႇတူၼ်တူဝ်ႁဝ်းၼႆႉ မၼ်းၵေႃႈမီးရုပ်ႈၼၢမ်ႇၶၼ်ႇထႃႇၵူၺ်းဢေႃႈ။ ၵူၺ်းၼႃႇ ႁဝ်းမႃးႁူႉၽိတ်းႁၼ်ၽိတ်းမၼ်းၼႆႉ ဝႃႈပဵၼ်တူဝ်ၵဝ် ၶွင်ၵဝ် ၶူဝ်းၶွင်ၵဝ်ၼႆႉ ဢၼ်ၼၼ်ႉ ၸဝ်ႈၵႆႉၵႆႉလၢတ်ႈၵႂႃႇၼႃႇ။ ၼႂ်းလေႃးၵလူင် လွင်ႈတၢင်းၸႂ်လီၸႂ်မျၢတ်ႈၵူၺ်း မၼ်းၸိူင်ႉၼင်ႇၸႂ်ၵဝ်ၼႆႉၵူၺ်းလႃႈ ဢၼ်ဝႃႈၼၼ်ႉ ၶေႃႈၵႂၢမ်းဢၼ်ၼၼ်ႉၼႃႇ ပေႃးဝႃႈယင်းၵႆႉၵႆႉပေႃႇတီႈၼႂ်းဢူၵ်းၸႂ် ၸႂ်ႁဝ်းသေ ပေႃးႁဝ်းသမ်ႉဢမ်ႇႁူႉၸၵ်းမၼ်းပဵၼ်လူႉၼႆ မၼ်းၵေႃႈမိူၼ်ၸိူင်ႉၼင်ႇ ၸူမ်ၽုတ်း ၸူမ်ၽုတ်းယူႇတီႈၼႂ်းတိတ်ႉထေႃးၶ။ မိူဝ်ႈႁဝ်းမႃးႁဵတ်းၵၢၼ်တြႃးၵမ်းၼႆႉ တီႈၼႂ်းဢေႃးၶလူင်သီႇမႄႈ ၵႃႇမေႃးၶ ပဝေႃးၶ တိတ်ႉထေႃးၶ ဢဝိၵ်ႉသေႃးၶၼႆႉ ဢေႃးၶလူင်သီႇမႄႈၼၼ်ႉ မိူၼ်ၸိူင်ႉၼင်ႇ ႁဝ်းၽွင်းၽုတ်းဢွၵ်ႇမႃးၵမ်းဢွၼ်ႇၼိုင်ႈ ႁဝ်းမႃးဢဝ်လႆႈမႆႉမၼ်း ယိပ်းလႆႈမႆႉသေပွတ်းသေတွၼ်ႈၼၼ်ႉသေလႄႈ ဢူဝ်း ႁဝ်းမီးတီႈယိပ်းတီႈၵမ်ဢဝ်လူးၼႆႉ ႁဝ်းလူဝ်ႇဝၢႆႇၵႂႃႇတီႈတိၵ်းတူဝ်ၸဝ်ႈၵဝ်ႇၽႂ်မၼ်း ႁဝ်းပေႃးထိုင်ၽင်ႇၼၼ်ႉ ၺၢၼ်ႇၼၼ်ႉ ႁၼ်ၶၼ်ႇထႃႇပဵၼ်လူႉၼႆ ပေႃးႁၼ်ၸႅင်ႈၸႅင်ႈလႅင်းလႅင်းလီ ပေႃးၼႆ မၼ်းႁဵတ်းတေပၢၵ်ႇပႅတ်ႈၵိလေႇသႃႇ ၸိူဝ်းၼၼ်ႉၼႃႇ။ ၸႂ်လေႃးၽလႄႈသင် ၸႂ်တေႃးသလႄႈသင် ၸႂ်မေႃးႁလႄႈသင် ၵိလေႇသႃႇ ဢၼ်မၼ်းပဵၼ်တူၼ်ႈတေႃႇသၢႆႁဵတ်ႇဢႃႉ တေႁဵတ်းႁႂ်ႈႁဝ်းလႆႈတုၵ်ႉၶ လႆႈလိူတ်ႇလႆႈမႆႈ ၸိူဝ်းၼၼ်ႉ မၼ်းတေပၢၵ်ႇပႅတ်ႈလူင်းၵႂႃႇလႆႈ။ ၵူၼ်းၵေႃႉဢမ်ႇမီးတြႃးၼႂ်းဢူၵ်းၼႂ်းၸႂ်ၼၼ်ႉ ပေႃးၶႂ်ႈလႆႈမႃးၼႆ မၼ်းႁူႉဝႃႈၶႂ်ႈလႆႈဝႆႉ ၽိတ်းႁိုဝ်ထုၵ်ႇ မၼ်းဢမ်ႇႁူႉ ၵႃႈဢမ်ႇလႆႈဢမ်ႇၸူး မၼ်းတေဢဝ်။ ပေႃးဝိပသ်သၼႃႇၺၢၼ်ႇယူႇတီႈၼႂ်းဢူၵ်းၼႂ်းၸႂ်ႁဝ်းၼႆ ႁဝ်းတေႁူႉ ဢၼ်လႂ်ပဵၼ်တူၼ်ႈတေႃႇသၢႆႁဵတ်ႇ မၼ်းတေႁဵတ်းႁႂ်ႈတုၵ်ႉၶ ဢၼ်လႂ်မၼ်းၽိတ်း ဢၼ်လႂ်မၼ်းထုၵ်ႇ မၼ်းတေႁူႉ။ ၵွပ်ႈပိူဝ်ႈမၼ်းမီးႁိုဝ်သၢႆလႅင်းၶဝ်ႈမႃး ၼႂ်းၺၢၼ်ႇပိင်ႇၺႃႇမၼ်းၼႃႇ ၼႂ်းဢူၵ်းၼႂ်းၸႂ်မၼ်း။ ပေႃးႁၼ်ၶၼ်ႇထႃႇပဵၼ်လူႉ ပဵၼ်လူႉၼႆ တိၵ်းတိၵ်းၼႆ ၵမ်းၼႆႉသမ်ႉ လွင်ႈတၢင်းတုၵ်ႉၶ လွင်ႈတၢင်းမၼ်းယၢဝ်း ၼၢၼ်း မၼ်းတေလူင်းၵႂႃႇ လူင်းၵႂႃႇ လူင်းၵႂႃႇ လွင်ႈတၢင်းတုၵ်ႉၶ မၼ်းတေ မဝ်ပၢင်လူင်းၵႂႃႇ မဝ်ပၢင်လူင်းၵႂႃႇ။ ၵွပ်ႈပိူဝ်ႈလွင်ႈတၢင်းတုၵ်ႉၶ တီႈတူဝ်တီႈၸႂ်ၼၼ်ႉ မဝ်ပၢင်လူင်းၵႂႃႇ ဢဝ်လႆႈ ၵေႃႈမႃး လွင်ႈတၢင်းသုၶၼၼ်ႉၵေႃႈ ၶိုၼ်းပေႃႇၶိုၼ်ႈမႃး ပေႃႇၶိုၼ်ႈမႃး တေၼမ်တိူဝ်းမႃးသေ ဢွၼ်တၢင်းၼႂ်းၸႂ်မၼ်းတုၵ်ႉၶ ပဵၼ်ၸိူင်ႉႁိုဝ်ၼႆ ဝူၼ်ႉတူၺ်းလူး ဝူၼ်ႉတူၺ်းလူး။ ၸွမ်းၼင်ႇၽြႃးပဵၼ်ၸဝ်ႈႁေႃးလၢတ်ႈၼႄၼၼ်ႉ ဢပ်ႉပိယေႇႁိ သမ်ႇပယေႃးၵေႃး တုၵ်ႉၶေႃး၊ ပိယေႇႁိ ဝိပ်ႉပယေႃးၵေႃး တုၵ်ႉၶေႃး ဢၼ်ဝႃႈၼႆႉ မီးသွင်ဢၼ်ၼႆႉ မီးတင်းၼမ်ဢႃႉ။ ၸဝ်ႈဢဝ်မႃးသွင်ၶေႃႈၼႆႉ ၵေႃႈမႃးလၢတ်ႈ ဢၼ်ႁဝ်းၵႂႃႇယူႇၸွမ်း ဢၼ်ၸဝ်ႈၵဝ်ႇဢမ်ႇၸဵၵ်ႉဢမ်ႇလူဝ်ႇၼၼ်ႉၼႃႇ ဢူဝ်း ၼၼ်ႉၵေႃႈတုၵ်ႉၶတႄႉတႄႉ ထၢတ်ႈမၼ်းဢမ်ႇၶဝ်ႈၵၼ်။ ဢၼ်ၸဝ်ႈၵဝ်ႇဢမ်ႇၶႂ်ႈႁၼ် သမ်ႉလႆႈႁၼ်ယူႇ ဝၼ်းဝၼ်းၶိုၼ်းၶိုၼ်း၊ ဢၼ်ၸဝ်ႈၵဝ်ႇဢမ်ႇၶႂ်ႈလႆႈငိၼ်း သမ်ႉလႆႈငိၼ်းယူႇ ဝၼ်းဝၼ်းၶိုၼ်းၶိုၼ်း၊ ဢၼ်ၸဝ်ႈၵဝ်ႇဢမ်ႇၶႂ်ႈၼူမ် သမ်ႉလႆႈၼူမ်ယူႇ ဝၼ်းဝၼ်းၶိုၼ်းၶိုၼ်း ၸိူဝ်းၼၼ်ႉ ၸႃႉၵႂႃႇၸိူဝ်းၼၼ်ႉ။ ဢၼ်ၸဝ်ႈၵဝ်ႇဢမ်ႇၸဵၵ်ႉဢမ်ႇလူဝ်ႇၼၼ်ႉ သမ်ႉလႆႈယူႇၸွမ်း ဢၼ်ၸဝ်ႈၵဝ်ႇဢမ်ႇၸဵၵ်ႉၼၼ်ႉၼႃႇ ၼၼ်ႉၵေႃႈပဵၼ်တုၵ်ႉၶတႄႉတႄႉၼႃႇ။ ပိယေႇႁိ ဝိပ်ႉပယေႃးၵေႃး တုၵ်ႉၶေႃး ဢၼ်ၼႆႉသမ်ႉ ဢၼ်လႂ်ၸဝ်ႈၵဝ်ႇႁၵ်းၼၼ်ႉ ၽၢတ်ႇလိပ်းလႄႈသင် ၽၢတ်ႇတၢႆလႄႈသင်ဢႃႈ။ ဢၼ်ၼႆႉၵေႃႈ တုၵ်ႉၶတႄႉတႄႉ တုၵ်ႉၶ။ တုၵ်ႉၶမၼ်းပေႃးတီႈၸႂ်။ ဢၼ်ၸဝ်ႈၵဝ်ႇႁၵ်းၼၼ်ႉ ႁၢင်ႈၽၢင် သဵင်ဢၢႆ ဢရသႃႇ တၢင်းတုမ်ႉတိူဝ်ႉၺႃး ၸိူဝ်းၼႆႉ၊ ဢၼ်လႂ်ၸဝ်ႈၵဝ်ႇၸိၵ်ႈမၼ်း မၵ်ႉမၼ်း ၶႂ်ႈယူႇၸွမ်းမၼ်း ၵွႆးၼႃႇ သမ်ႉယွၼ်ႉပိူဝ်ႈဢၵျွင်း ငိူၼ်ႈဢၵျွင်း သေမဵဝ်းသေမဵဝ်းသေ လႆႈၽၢတ်ႇၽၢၵ်ႈၵၼ်ၵႂႃႇသေၵမ်းၼႆႉ ၽၢတ်ႇလိပ်းလႄႈသင် ၽၢတ်ႇတၢႆလႄႈသင် တုၵ်ႉၶတႄႉ တုၵ်ႉၶဝႃႈ ၵမ်းၼၼ်ႉ ၼႂ်းၸႂ်ႁဝ်းၼႃႇ မိူၼ်ၸိူင်ႉၼင်ႇ လွင်ႈတၢင်းတုၵ်ႉၶၼၼ်ႉ မိူၼ်ၸိူင်ႉၼင်ႇ ၼႂ်းလေႃးၵၼႆႉ မီးႁဝ်းၵေႃႉလဵဝ်ၵူၺ်းဢေႃႈ လွင်ႈတၢင်းတုၵ်ႉၶ ၸိူင်ႉၼင်ႇၼၼ်ၼႃႇ။ ပေႃးႁဝ်းမႃးႁဵတ်းၵၢၼ်တြႃးၼႆၵမ်းၼႆႉ မိူဝ်ႈယၢမ်းႁဝ်းၺႃးတုၵ်ႉၶမႃးၼၼ်ႉၼႆၵမ်းၼႆႉ ပေႃးမီးသတ်ႉထႃႇတြႃးၼႆႉ ၶဝ်ႈႁႃၽြႃးတြႃးသင်ႇၶႃႇၼႆၵမ်းၼႆႉ ပေႃးၶဝ်ႈမႃးႁႃတြႃးၼႆၵမ်းၼႆႉ တေႁၼ်လွင်ႈမၢၼ်ႇမႅၼ်ႈၸိုဝ်ႈၸႂ်ႈမၼ်း။ ဢူဝ်ႈ ၸီးဝိတ်ႉပၢၼ်ၽဝၵူၼ်းႁဝ်းၼႆႉ ဢၼ်မၢၼ်ႇမႅၼ်ႈၸိုဝ်ႈၸႂ်ႈ ပဵၼ်ဢၼ်ၼႆႉလူင်ၼႆႉ ၵဝ်မႃးယိုတ်းမၼ်ႈတိတ်းမၼ်ႈဢွၼ်တၢင်းၼၼ်ႉ တုၵ်ႉၶၼၼ်ႉ ဢူဝ်ႈ တုၵ်ႉၶၼၼ်ႉ တူဝ်ၼႂ်းၸႂ်ၵဝ်ၼႆႉ ယၢဝ်းႁိုင်တႄႉဝႃႈ ယၢဝ်းႁိုင် ႁိုင်ဝႃႈႁိုင်။ ယၢမ်းမိူဝ်ႈလဵဝ်ၼႆႉ မႃးႁူႉၸၵ်းဢၼ်မၢၼ်ႇမႅၼ်ႈၸိုဝ်ႈၸႂ်ႈမၼ်း ၼႂ်းတူဝ်ၵေႃႈ မၼ်းၵေႃႈပဵၼ်ပဵၼ်လူႉလူႉသေ တၢင်းၼွၵ်ႈၵေႃႈ မၼ်းၵေႃႈပဵၼ်ပဵၼ်လူႉလူႉၵူၺ်းလူး။ ဢမ်ႇမီးၽႂ်တႃႇတေမႃးယူႇၸွမ်းၵၼ်လႆႈ တေႃႇပေႃးၵမ်ႉယူႇၼႂ်းၵမ်ႇၽႃႇၼႆႉၼႆႉ မၼ်းတေႁၼ်မၢၼ်ႇမႅၼ်ႈၸိုဝ်ႈၸႂ်ႈမႃးသေလႄႈ ၵမ်းၼၼ်ႉ မၼ်းတေပွႆႇဝၢင်းလႆႈၼႆႉ လွင်ႈတၢင်းတုၵ်ႉၶမၼ်းၵေႃႈ တေမဝ်လူင်းၵႂႃႇ မဝ်လူင်းၵႂႃႇ မဝ်လူင်းၵႂႃႇၼႆႉ လွင်ႈတၢင်းသုၶ ၵတ်းယဵၼ်တီႈၸႂ် တေၽုတ်းပေႃႇမႃးတီႈၼႂ်းၸႂ်ၸဝ်ႈၵဝ်ႇ ၼမ်ၶိုၼ်ႈမႃး ၼမ်ၶိုၼ်ႈမႃး။ ၺၢၼ်ႇၼၼ်ႉ ႁၼ်ၶၼ်ႇထႃႇပဵၼ်လူႉၼႆၵူၺ်းဢေႃႈ။ ဢွၼ်တၢင်းၼၼ်ႉ ႁဝ်းၼႆႉ ယိုတ်းမၼ်ႈတိတ်းမၼ်ႈၼႃႇ။ ယိုတ်းမၼ်ႈတိတ်းမၼ်ႈ တီႈၼႂ်းလေႃးၵထမ်ႇၼႃႇ။ ၼၼ်ႉ ပေႃးဝႃႈလႆႈဢၼ်လီၼႆၵေႃႈ ဢူဝ်ႈ မိူၼ်ၸိူင်ႉၼၼ် လႆႈသူးလၢပ်ႈလႄႈသင် မၢင်ပွၵ်ႈ လႆႈလုမ်းလၢင်းလႄႈသင် မၢင်ပွၵ်ႈ ပိူၼ်ႈယွင်ႈယေႃးႁဝ်းၼၼ်ႉလႄႈသင် မၢင်ပွၵ်ႈ လႆႈတူၵ်းၸႂ်ၵတ်းယဵၼ်ၼၼ်ႉလႄႈသင် ၵေႃႈယိုတ်းမၼ်ႈဢႃႈ သေမဵဝ်းသေမဵဝ်း သမ်ႉပေႃးဢမ်ႇၶႂ်ႈပွႆႇ ဢမ်ႇၶႂ်ႈဝၢင်းမၼ်း။ ပေႃးဝႃႈႁဝ်းပွင်ႇၸႂ်တြႃးလီလီငၢမ်းငၢမ်း တီႈၼႂ်းတူဝ်ၼႂ်းၸႂ်ႁဝ်းၼႆႉ သၽႃႇဝတြႃးဢၼ်လႂ်ပေႃႇမႃး မၼ်းၸူဝ်ႈၵႅပ်ႉၼိုင်ႈၵမ်းၵူၺ်းဢေႃႈ။ မၼ်းၼိုင်မႃးယုၵ်ႉယုၵ်ႉယၵ်ႉယၵ်ႉ တဵၼ်ႈမႃးတုပ်ႉတုပ်ႉတပ်ႉတပ်ႉ တူၺ်းလူး တူၺ်းတီႈၵဝ်ႈတြႃးလူး။ ၸူဝ်ႈၽွင်းမိၼိတ်ႉၼိုင်ႈ မၼ်းပဵၼ်လုၵ်ႈပဵၼ်လၢႆၵမ်းၼၼ်ႉ တူၺ်းလူး။ ဢၼ်ၽြႃးပဵၼ်ၸဝ်ႈႁေႃးလၢတ်ႈၼႄ မၼ်းၸွမ်းမၼ်း ပေႃးမႃးႁဵၼ်းဝႃႈ တီႈၼႂ်းဢၽိထမ်ႇမႃႇၼၼ်ႉၼႃႇ ၸူဝ်ႈၼဵတ်းၼိဝ်ႉမိုဝ်းဝႆႉပဵၼ် မၼ်းပဵၼ်လုၵ်ႈ ပဵၼ်လုၵ်ႈ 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 မၼ်းပဵၼ်ၵုၵ်ႉတေႇပဵၼ်သႅၼ်ၼႃႇ လိူဝ်လိူဝ် ၵုၵ်ႉတေႇပွင်းပဵၼ်သႅၼ်လိူဝ်လိူဝ်ၼၼ်ႉ။ ဢၼ်ၼၼ်ႉပဵၼ်ၺၢၼ်ႇ ႁဝ်းဢမ်ႇၸႂ်ႈ ႁဝ်းဢမ်ႇတၢႆ မၼ်းႁဵတ်းႁၼ်လႆႈ ၺၢၼ်ႇၽြႃးပဵၼ်ၸဝ်ႈ မၼ်းပဵၼ်ပဵၼ်လူႉလူႉ မၼ်းၽႂ်းပေႃးပဵၼ်ထၢၼ်ႇၼၼ်ႉၼႃႇ တူၺ်းလူး။ ပေႃးမိူဝ်ႈႁဝ်းပႆႇပႃးပွင်ႇၸႂ်တြႃးၼၼ်ႉ ႁဝ်းၵေႃႈယိုတ်းမၼ်ႈတိတ်းမၼ်ႈၼႃႇ။ ဢၼ်ၵေႃႈယိုတ်းမၼ်ႈတိတ်းမၼ်ႈၵေႃႈ ပဵၼ်ႁၢင်ႈၽၢင်တင်းမူတ်းတင်းသဵင်ႈၼၼ်ႉ သမ်ႉပေႃးဢမ်ႇၶႂ်ႈၽၢတ်ႇ ဢမ်ႇၶႂ်ႈယၢၼ်မၼ်း ဝူၼ်ႉဝႃႈမၼ်းတေဢမ်ႇလူႉဢမ်ႇလႅဝ်သေပွၵ်ႈ။ မိူဝ်ႈမႃးႁဵတ်းၵၢၼ်တြႃးၼႆႉ ပေႃးၸႂ်ၼႆႉမႃးၵမ်းၼႆႉ မႃးတူၺ်းႁၼ်တီႈၵဝ်ႈတြႃးၼႆႉၵမ်းၼႆႉ မၼ်းၼိုင်ယုၵ်ႉယုၵ်ႉယၵ်ႉယၵ်ႉ မၼ်းတဵၼ်ႈတြိုပ်ႉတြိုပ်ႉတြိုပ်ႉ မၼ်းမီးပဵၼ်သေလူႉသေ မၢင်ပွၵ်ႈယူႇၵေႃႈယူႇမႃး သမ်ႉၸႂ်လီပေႃႇမႃးၵေႃႈ ပဵၼ်သေလူႉသေ မၢင်ပွၵ်ႈၸႂ်ၸႃႉပေႃႇမႃး ပဵၼ်သေလူႉသေ မၢင်ပွၵ်ႈၸႂ်ႁၵ်ႉၸႂ်ပႅင်း ဢူၺ်းၵေႃႉဢူၺ်းသေ ၸိူဝ်းၼၼ်ႉပေႃႇမႃးသေလူႉသေ မၢင်ပွၵ်ႈသမ်ႉၸႂ်ၸင်း ဢၼ်ပဵင်းပေႃးၸႂ်ႁဝ်းၼၼ်ႉသေ ပေႃႇမႃးသေ သမ်ႉလူႉသေ မၼ်းမီးလွင်ႈႁၵ်ႉလွင်ႈၸင်း လွင်ႈႁၵ်ႉလွင်ႈၸင်းဢႃႈ မၼ်းပၼ်ႇယူႇတီႈၼႂ်းၸႂ်ႁဝ်းၼၼ်ႉ။ ဢၼ်ၼိုင်ႈၸဝ်ႈၵဝ်ႇၸဵၵ်ႉၸႂ် ဢၼ်ၼိုင်ႈၸဝ်ႈၵဝ်ႇဢမ်ႇၸဵၵ်ႉၸႂ်ၼႆႉ သွင်ဢၼ်ၼႆႉမၼ်း ၼမ်တႄႉၼမ်ဝႃႈ မၼ်း ပေႃးႁူႉၸၵ်း လွင်ႈႁၵ်ႉလွင်ႈၸင်း တီႈၼႂ်းၸႂ်ၸဝ်ႈၵဝ်ႇ မၼ်းပဵၼ်သေလူႉသေ ပဵၼ်သေလူႉသေ ပဵၼ်သေလူႉသေ ပေႃးၺၢၼ်ႇပၺ်ႇၺႃႇႁူႉၸႃႉမၼ်း မၼ်းထိုင်ဢူၵ်းထိုင်ၸႂ်လီလီ ပေႃးၼႆ ယွမ်းႁပ်ႉလႆႈ။ ဢၼ်တြႃးမၢၼ်ႇမႅၼ်ႈၸိုဝ်ႈၸႂ်ႈ သၽႃႇဝတြႃး ဢၼ်ဝႃႈမၼ်းပဵၼ်ပဵၼ်လူႉလူႉၼႆႉ ယွမ်းႁပ်ႉမၼ်းလႆႈလီလီ ပေႃးၼႆ ႁဝ်းၼႆႉ ပဝ်ႇၸႂ်လူင်းၼႆၵမ်းၼႆႉ။ ဢွၼ်တၢင်းႁဝ်းယိုတ်းမၼ်ႈၼႃႇ ယိုတ်းမၼ်ႈဢၼ်ၼၼ်ႉ ယိုတ်းမၼ်ႈဢၼ်ၼႆႉ။ ယိုတ်းမၼ်ႈၼိူဝ်ႁုပ်ႈ ယိုတ်းမၼ်ႈၼိူဝ်သဵင် သမ်ႉပေႃးဢမ်ႇၶႂ်ႈၽၢတ်ႇၶႂ်ႈယၢၼ်မၼ်း။ ပေႃးႁူႉၸွမ်းသၽေႃးမၼ်း ပဵၼ်ပဵၼ်လူႉလူႉၼႆၵူၺ်း။ ၵမ်းၼႆႉ ႁူႉၵူႈၸိူဝ်ႉၵူႈပိူင် ၼႂ်းတူဝ်ၸဝ်ႈၵဝ်ႇၼႆႉ ယင်းမၼ်းယင်းပဵၼ်ပဵၼ်လူႉလူႉ ၼမ်ပေႃးပဵၼ်ထၢၼ်ႇလႆႈ ၼွၵ်ႈတူဝ်ၼၼ်ႉ သမ်ႉသႅၼ်းတေပဵၼ်ၸိူင်ႉႁိုဝ်ၼႆၵေႃႈ မၼ်းမေႃပွႆႇဝၢင်းၸႂ်လႆႈ။ ဢွၼ်တၢင်းတၢင်း ႁဝ်းယိုတ်းမၼ်ႈၸိူင်ႉႁိုဝ်ၼႃႇ တူၺ်းလူး။ ပေႃးပိူၼ်ႈယွင်ႈယေႃးႁဝ်းၼႆၵေႃႈ ဢူဝ်ႈ ၸူမ်းတႄႉၸူမ်းဝႃႈ။ ပိူၼ်ႈယွင်ႈယေႃးႁႅင်းၼႃႇၼႆၵေႃႈ သမ်ႉပေႃးၼွၼ်း သမ်ႉပေႃးဢမ်ႇလႆႈ မိူၼ်ၵၼ် လွင်ႈတၢင်းၸူမ်းၼၼ်ႉ ၼွၼ်းသမ်ႉပေႃးဢမ်ႇလပ်း ၵွပ်ႈပိူဝ်ႈၸူမ်းတီႈဢူၵ်းတီႈၸႂ်ပိူၼ်ႈ ပိူၼ်ႈယွင်ႈယေႃးႁဝ်း သေၸိူဝ်ႉသေပိူင်ၼၼ်ႉ ၵွပ်ႈပိူဝ်ႈၵေႃႈ ယိုတ်းမၼ်ႈတိတ်းမၼ်ႈ ၼႂ်းၵၢၼ်ပိူၼ်ႈယွင်ႈယေႃး။ ၵမ်းၼႆႉ ထိုင်မႃးဝၼ်းၼိုင်ႈ ၸိူဝ်းၵူၼ်းၶဝ်ယၢမ်ႈယွင်ႈယေႃး ပေႃးၶဝ်မႃးၸီႉၼႄႁဝ်းၼႆ ၵမ်းၼႆႉ သမ်ႉၶိုၼ်းၸႂ်လူႉၸွမ်းမၼ်း ၸႂ်ဢမ်ႇလီၸွမ်းမၼ်းၼႆ ၵမ်းၼႆႉ သမ်ႉပေႃးၼွၼ်း သမ်ႉပေႃးဢမ်ႇလႆႈၼႆၶိုၼ်း။ မိူဝ်ႈပိူၼ်ႈယွင်ႈယေႃးၼႆၵေႃႈ ၸူမ်းမႃး သမ်ႉပေႃးၼွၼ်းဢမ်ႇလႆႈ။ ပိူၼ်ႈၸီႉသေႉၼႄမၼ်းၼႆၵေႃႈ သမ်ႉပေႃးၸႂ်လူႉ ၸႂ်ဢမ်ႇလီၸွမ်းမၼ်းၼႆ သမ်ႉပေႃးၼွၼ်း သမ်ႉပေႃးဢမ်ႇလႆႈၶိုၼ်းၼႃႇ။ ၵွပ်ႈပိူဝ်ႈသင် ၵွပ်ႈပိူဝ်ႈဢမ်ႇႁူႉၸၵ်းတြႃးပဵၼ်လူႉ။ ၵူၼ်းၵေႃႉဢၼ်ႁူႉၸၵ်းတြႃးပဵၼ်လူႉလီလီသေၼႆႉ မၼ်းထိုင်ဢူၵ်းထိုင်ၸႂ်မၼ်းၼၼ်ႉၼႃႇ။ ႁဵတ်းၵၢၼ်တြႃးၼႆႉ မၼ်းထိုင်ဢူၵ်းထိုင်ၸႂ်ၼႃႇ။ ႁႂ်ႈၶဝ်ႈၸႂ်ထိုင်ၼႂ်းဢူၵ်းၼႂ်းၸႂ်လီလီ။ ပေႃးၶဝ်ႈၸႂ်လီလီသေလႄႈ တြႃးပဵၼ်ပဵၼ်လူႉလူႉ မၼ်းၸွႆႈႁဝ်းလႆႈတႄႉတႄႉဝႃႈဝႃႈ ၺၢၼ်ႇၶၼ်ႇထႃႇပဵၼ်လူႉၼႆႉ။ ပိူၼ်ႈယွင်ႈယေႃးႁဝ်းမႃးၼႆၵေႃႈ ဢိူဝ်ႈ ၵေႃႈလီယဝ်ႉၼေႃႈ။ ၶဝ်ယွင်ႈယေႃးႁဝ်းၼႆၵေႃႈ ႁဝ်းၵေႃႈလႆႈၸႂ်လႆႈႁူႉ ၶဝ်ယွင်ႈယေႃး ဢမ်ႇႁိုင်ၼၢၼ်း မၼ်းၵေႃႈတေလူႉၵႂႃႇၵူၺ်းၵဝ်ၼႆႉ ၵေႃႈပဵၼ်ၸူဝ်ႈၶၢဝ်းၵူၺ်း။ ၶဝ်ၸီႉသဵၼ်ႈၼႄႁဝ်းမႃးၼႆၵေႃႈ ဢိူဝ်ႈ မၼ်းၵေႃႈ ၶဝ်ၸီႉသဵၼ်ႈၼေႃႈ ၶဝ်မီးပၢၵ်ႇၵေႃႈ ပွႆႇၶဝ်ၸီႉသဵၼ်ႈၼႄ မၼ်းၵေႃႈၸူဝ်ႈၶၢဝ်းၵူၺ်းၼင်ႇၵဝ်ႇၼႃႇ။ ၶဝ်ယွင်ႈယေႃးၵေႃႈ ပဵၼ်ၸူဝ်ႈၶၢဝ်းၵူၺ်း၊ ၶဝ်ၸီႉသဵၼ်ႈၼႄၵေႃႈ ပဵၼ်ၸူဝ်ႈၶၢဝ်းၵူၺ်း။ ၵႂၢမ်းမၼ်းဝႃႈ ၸူဝ်ႈၶၢဝ်းၼၼ်ႉၼႃႇ ဢီႈသင်ပေႃႇမႃးၼႆၵေႃႈ ၼႂ်းတူဝ်ၼႂ်းၸႂ်မၼ်း ပဵၼ်တင်းလူႉ ၸူဝ်ႈၶၢဝ်း ၸူဝ်ႈၶၢဝ်း ၵႅပ်ႉၵမ်းဢွၼ်ႇၼိုင်ႈၵူၺ်း ၵႅပ်ႉၵမ်းဢွၼ်ႇၼိုင်ႈၵူၺ်း။ ပေႃးဝႆႉဝၢင်းၸႂ်လႆႈၸိူင်ႉၼႆ လီလီသေတႄႉ ၵမ်းၼႆႉ ၸႂ်လႆႈယူႇၵတ်းၵတ်းယဵၼ်ယဵၼ် ႁဝ်းဢမ်ႇလႆႈၵႂႃႇမဝ်းၸွမ်း ယိုတ်းမၼ်ႈၸွမ်း တီႈၼၼ်ႈ လေႃးၵထမ်ႇ ႁႅင်း ၵမ်းၼႆႉ ဢမ်ႇမီးၸႂ်တူင်ႉၼိုင်ၶွၼ်ႈၸွမ်းမၼ်း။ ပိူၼ်ႈယွင်ႈယေႃးလႄႈသင် ပိူၼ်ႈၸီႉသဵၼ်ႈလႄႈလႄႈသင် ပဵၼ်လွင်ႈၶွင်ၶဝ်။ ၼႃႈၵၢၼ်ႁဝ်းၼၼ်ႉတႄႉ ႁဝ်းၵေႃႈလူဝ်ႇႁဵတ်းၵၢၼ်တြႃးႁဝ်းၵူၺ်း။ ပေႃးႁၼ်ၶၼ်ႇထႃႇပဵၼ်လူႉၼႆၵေႃႈ မႄႈၸႂ်ၼႆႉ မၼ်းမၼ်ႈၶူင်းလီ လၵ်းသဝ်တြႃးယူႇၼႂ်းႁူဝ်ၸႂ်သေလႄႈ ႁူႉတၼ်း။ သၽႃႇဝတြႃး ဢၼ်မၼ်းၽုတ်းပေႃႇမႃးတေႃႇၼႃႈ မၼ်းႁူႉတၼ်းပိူၼ်ႈၼႃႇ၊ မၼ်းဢမ်ႇလႆႈတူၵ်းတႅမ်ႇၼႃႇ။ မိူဝ်ႈပႆႇဝႃႈႁူႉၸၵ်းတြႃးၼၼ်ႉၼႆႉ ၸႂ်ႁဝ်းၼႆႉ ၸႂ်ႁဝ်းၶိုၼ်ႈၶိုၼ်ႈလူင်းလူင်းဝႆႉ မၼ်းၽႂ်းၼႃႇ ၸႂ်ႁဝ်းၼႆႉ။ ပိူၼ်ႈယွင်ႈယေႃးမႃးၼႆၵေႃႈ ၸူမ်းၸွမ်းသေ ပေႃးမၼ်းၸီႉသဵၼ်ႈၼႄမႃးၼႆ သမ်ႉၸႂ်ဢမ်ႇလီၸွမ်း။ ၵူၼ်းၵေႃႉမီးတြႃးၼႂ်းဢူၵ်းၼႂ်းၸႂ်ၼႆႉ မၼ်းၵေႃႈယူႇပဵၼ်ပၵတိမၼ်း ဢမ်ႇၶွၼ်ႈၼိုင်ၸွမ်းလေႃးၵထမ်ႇ။ မိူဝ်ႈဢွၼ်တၢင်း မိူဝ်ႈပႆႇပႃးႁူႉၸၵ်းပဵၼ်လူႉၼႆႉ မၼ်းႁၼ် တူၺ်းႁၼ်ၵႄႇတူဝ် တူဝ်ၸဝ်ႈၵဝ်ႇႁႅင်း တူၺ်းႁၼ်သုၼ်ႇတူဝ်ႁႅင်းၼႃႇ။ ၵွၼ်ႇမၼ်းႁူႉၸၵ်းတြႃး ပဵၼ်လူႉ ပဵၼ်လူႉၼမ်မႃး ၼႂ်းတူဝ်ၼႂ်းၸႂ်မၼ်း ပေႃးၼႆ လွင်ႈတူၺ်းသုၼ်ႇတူဝ်မၼ်း တေဢေႇလူင်းၵႂႃႇသေလႄႈ တေတူၺ်းႁၼ် ၼႂ်းတူင်ႇဝူင်းၵူၼ်းၼႃႇ ၼႂ်းသုၼ်ႇႁူမ်ႈရူမ်ၵၼ်ၼၼ်ႉ ၼမ်ၶိုၼ်ႈမႃး ပုၼ်ႈတႃႇဢူၺ်းၵေႃႉဢူၺ်းသႄႉလႄႈသင် ပုၼ်ႈတႃႇၵူၼ်းတင်းၼမ်လႄႈသင် မီးၼမ်ႉၸႂ်ၶႂ်ႈၸွႆႈလိူဝ်ပိူၼ်ႈၼမ်တိူဝ်းမႃး။ တြႃးၼႆႉလီဢၢမ်းဢႃႈ။ ၸႂ်ၸိူဝ်းၼႆႉ မၼ်းတေလႅၵ်ႈလၢႆႈၵႂႃႇၼၼ်ႉၼႃႇ။ တြႃးၼႆႉ မၼ်းတေၶိုင်ပွင်ပၼ်ႁင်းႁင်းမၼ်းၼႃႇ။ ၺၢၼ်ႇႁၼ်ၶၼ်ႇထႃႇပဵၼ်လူႉၼႆႉ လီဢၢမ်းတႄႉတႄႉ။ ၺၢၼ်ႇႁၼ်ၶၼ်ႇထႃႇပဵၼ်လူႉၼႆႉ ပေႃးႁဝ်းတူၺ်းပွင်ႇၸႂ်ပဵၼ်လူႉလီလီ ထိုင်ဢူၵ်းထိုင်ၸႂ်လီလီ ပေႃးၼႆ ဢွၼ်တၢင်းၸႂ်ႁဝ်းၼႆႉ ပဵၼ်ၵူၼ်းႁူဝ်တိုဝ်ႈၼႆႉ မၼ်းၵေႃႈတေ လွင်ႈႁူဝ်တိုဝ်ႈ မၼ်းၵေႃႈတေမၢင်ႈလူင်းၵႂႃႇ မၢင်ႈလူင်းၵႂႃႇ။ ဢွၼ်တၢင်းႁဝ်းပဵၼ်ၵူၼ်းဝႃႈယၢပ်ႇ မၼ်းတေပဵၼ်ၵူၼ်းဝႃႈငၢႆႈမႃး။ ဢွၼ်တၢင်းႁဝ်းပဵၼ်ၵူၼ်းၶႅင်တိုင်တိုင် ထႆးႁွင်ႉ ၵရတၢင်ႇၼၼ်ႉ ဢွၼ်တၢင်းႁဝ်းပဵၼ်ၵူၼ်းၶႅင်တိုင်တိုင်ၼေႃႈ၊ ၵမ်းၼႆႉ သမ်ႉတေပဵၼ်ၵူၼ်းဢွၼ်ႇဢွၼ်ႇမႃး။ ဢွၼ်တၢင်းႁဝ်းပဵၼ်ၵူၼ်းဢမ်ႇပေႃးၶႂ်ႈထွမ်ႇသူပ်းဢဝ်ၵႂၢမ်းပိူၼ်ႈၼႆၵေႃႈ မၼ်းသမ်ႉဝူၼ်ႉမႄး မၼ်းတေပဵၼ်ၵူၼ်းထွမ်ႇသူပ်းဢဝ်ၵႂၢမ်းပိူၼ်ႈမႃး။ ဢွၼ်တၢင်းႁဝ်းပဵၼ်ၵူၼ်းဝႃႈယၢပ်ႇ မၼ်းတေပဵၼ်ၵူၼ်းဝႃႈငၢႆႈမႃး။ တြႃးၼႆႉ မၼ်းတေမူၼ်ႉမႄးၵႂႃႇႁင်းမၼ်းၼႃႇ ၼႂ်းတူဝ်ၼႂ်းၸႂ်ႁဝ်းၼႃႇ၊ ပေႃးႁၼ်ပဵၼ်လူႉ မၼ်းထိုင်ဢူၵ်းထိုင်ၸႂ်ၼႆႉ ၺၢၼ်ႇႁၼ်ၶၼ်ႇထႃႇပဵၼ်လူႉ ၵဝ်ႉတြႃးၼႆႉၵူၺ်း။ ပေႃးႁၼ်တီႈၵဝ်ႉတြႃးၼႆႉၵေႃႈ မၼ်းတိၼ်ၵေႃႈပေႃႇမႃးၵေႃႈတူၺ်းၸွမ်း၊ တိၼ်ၼၼ်ႉၵေႃႈပေႃႇမႃးတူၺ်းၸွမ်း၊ ၸိၵ်းႁူဝ်တေႃႇပၢႆတိၼ်ႁဝ်း တီႈလႂ်မၼ်းပေႃႇမႃးတူၺ်းၸွမ်း တူၺ်းၸွမ်း တူၺ်းၸွမ်းမၼ်း။ ၵွပ်ႈပိူဝ်ႈဝႃႈ ၼႂ်းၸႂ်ႁဝ်းၼႆႉၼႆႉ မၼ်းၵေႃႈဢွၼ်တၢင်းႁဝ်းတူၺ်းႁၼ် သုၼ်ႇတူဝ်ၼမ်ဢႃႉ သေပိူၼ်ႈၵူႈမဵဝ်းမဵဝ်းၼႆႉ ၵမ်းၼႆႉ ပေႃးမၼ်းပွင်ႇၸႂ်တြႃး ထိုင်ဢူၵ်းထိုင်ၸႂ် ၵေႃႈမီး ထႆးၶဝ် ဢိူဝ်ႈၽိူဝ်ႇၽိူဝ်ႇၽႄႇ ဢၼ်ဝႃႈၼၼ်ႉ မီးၼမ်ႉၸႂ်မဵတ်ႉတႃႇ ၶႂ်ႈၸွႆႈလိူဝ်ပိူၼ်ႈၼမ်မႃး ဢမ်ႇတူၺ်းသုၼ်ႇတူဝ်ပဵၼ်လၵ်း။ ၵွပ်ႈပိူဝ်ႈႁဝ်းၼႆႉ မၼ်းပဵၼ်ဢူၺ်းၵေႃႉဢူၺ်းသႄႉၵၼ် ၵိူတ်ႇၵႄႇၸဵပ်းတၢႆ မိူၼ်ၵၼ်တင်းမူတ်းတင်းသဵင်ႈႁဝ်းၼႆႉ ၵေႃႈၶႂ်ႈၸွႆႈလိူဝ်ပိူၼ်ႈၼမ်မႃး။ ၸွႆႈလိူဝ်ပိူၼ်ႈၼႆႉၵေႃႈ ဢမ်ႇမုင်ႈမွင်း ႁႂ်ႈဝႃႈ ဢၵျူဝ်းၶိုၼ်းမႃးတွပ်ႇတႅၼ်းႁဝ်းၼႆႉ မီးၶႂ်ႈၼမ်ႉၸႂ်ၸွႆႈလိူဝ်ပိူၼ်ႈၼမ်မႃး ၼမ်မႃး ၼမ်မႃး။ လီဢၢမ်းတႄႉတႄႉ ၺၢၼ်ႇႁၼ်ၶၼ်ႇထႃႇပဵၼ်လူႉ။ ၵွပ်ႈပိူဝ်ႈဝႃႈ ပေႃးႁၼ်ၶၼ်ႇထႃႇပဵၼ်လူႉ ပဵၼ်လူႉၼႆ မၼ်းၸႅင်ႈလႅင်းလီ မၼ်းထိုင်ဢူၵ်းထိုင်ၸႂ်ၼႆ ၵေႃႈမႆႈဢွၼ်တၢင်းၼၼ်ႉ ႁဝ်းၵႆႉၶႃႉၶၢႆပိူၼ်ႈၼႃႇ ႁဝ်းဢမ်ႇမီးသိၼ်ၼႃႇ။ ၵေႃႈၼႆ ပေႃးႁၼ်ၶၼ်ႇထႃႇပဵၼ်လူႉ ပဵၼ်လူႉၼမ်မႃးၼႆ ၵေႃႈမႆႈ ပၢၵ်ႇမၼ်းၵေႃႈ မေႃၵူမ်းထိင်းမႃးၵေႃႈၼႃႇ။ တေၵႂႃႇၸီႉသႄႉၼႄးပိူၼ်ႈၵေႃႈ ဢမ်ႇၶႂ်ႈၸီႉသႄႉၼႄး။ မီးသိၼ်မႃး မီးၵုင်ႇတြႃးမႃး ၼႂ်းဢူၵ်းၼႂ်းၸႂ်မႃး။ ထႆးၶဝ်ႁွင်ႉ ၶုၼထမ်းမႃး၊ จิตใจมีคุณธรรม หรือคุณภาพสูงขึ้น ပေႃးႁၼ်ၶၼ်ႇထႃႇပဵၼ်လူႉ ပဵၼ်လူႉၼႆ မၼ်းၸႅင်ႈလႅင်းလီလီ မၼ်းထိုင်ဢူၵ်းထိုင်ၸႂ်ၼႆ ၵေႃႈမၼ်းၼႂ်းဢူၵ်းၼႂ်းၸႂ်ႁဝ်း တေမီးၵုင်ႇတြႃးၸိူဝ်းၼၼ်ႉလႄႈ မႃးယူႇတီႈၼႂ်းဢူၵ်းၼႂ်းၸႂ်ႁဝ်းသေလႄႈ ၵေႃႈမၼ်း ဝၼ်းဝၼ်းၶိုၼ်းၶိုၼ်း မၼ်း တြႃးမၼ်းတေသုင်ၶိုၼ်ႈ သုင်ၶိုၼ်ႈ ၼမ်ႉၸႂ် မီးၼမ်ႉၸႂ်သုင်ၶိုၼ်ႈမႃး။ လွင်ႈတၢင်းဢူတ်းယွၼ်ႉတေႃႇပိူၼ်ႈၵေႃႈ မၼ်းၵေႃႈတေသုင်ၶိုၼ်ႈမႃး၊ လွင်ႈတၢင်းမီးမဵတ်ႉတႃႇတေႃႇပိူၼ်ႈၼႆၵေႃႈ တေသုင်ၶိုၼ်ႈမႃး၊ လွင်ႈတၢင်းမီးၼမ်ႉၸႂ်ၵရုၼႃႇတေႃႇပိူၼ်ႈၼႆၵေႃႈ တေၼမ်တိူဝ်းမႃး၊ လွင်ႈတၢင်းႁူမ်ၸူမ်းတေႃႇပိူၼ်ႈ ပေႃးပိူၼ်ႈလႆႈႁဵတ်းလီၼႆၵေႃႈ မၼ်းတေမီးၼမ်ၶိုၼ်ႈမႃး။ ပိူၼ်ႈၸီႉသႄႉၼႄးလႄႈသင် ပိူၼ်ႈယွင်ႈယေႃးလႄႈသင် မၼ်းၼႂ်းၸႂ်တေဝႆႉဝၢင်း ၸႂ်ပဵၼ်ၵၢင်ဝႆႉ ဢုပဵၵ်ႉၶႃႇဝႆႉ၊ ဢမ်ႇယိၼ်းလီ ဢမ်ႇယိၼ်းႁၢႆႉ၊ ဢမ်ႇယိၼ်းလီၼႂ်းၵၢၼ်ပိူၼ်ႈယွင်ႈယေႃး၊ ဢမ်ႇယိၼ်းႁၢႆႉ ဢမ်ႇၸႂ်လူႉၸွမ်း ဢၼ်ပိူၼ်ႈၸီႉသႄႉၼႄး၊ ၸႂ်ၽႃႇၵၢင်ဝၢင်းၶိူင်ႈဝႆႉပဵၼ်ၵၢင်သေၶိုၼ်ႈမႃး၊ မီးၵုင်ႇတြႃးၼႆႉ မၼ်းသုင်ၶိုၼ်ႈ သုင်ၶိုၼ်ႈမႃး။ ၺၢၼ်ႇဢၼ်ႁၼ်ၶၼ်ႇထႃႇပဵၼ်လူႉလီဢၢမ်း ဢၼ်ၼႆႉပဵၼ်သဵၼ်ႈတႃႈသၢႆတၢင်းၸဝ်ႈပႆမႃး ၸွမ်းၼင်ႇၵႂၢမ်းသွၼ်ၽြႃးပဵၼ်ၸဝ်ႈ။ ဢူဝ်ႈ ၸဵမ်မိူဝ်ႈၸဝ်ႈၵဝ်ႇပွင်ႇၸႂ်တြႃးပဵၼ်လူႉၼႆႉ ၸႅင်ႈၸႅင်ႈလႅင်းလႅင်းဢၼ်ၼႆႉၵမ်းၼႆႉ ဢူဝ်ႈ ပၢၼ်ၽဝၵေႃႈ လႅၵ်ႈလၢႆႈ လႅၵ်ႈလၢႆႈ လႅၵ်ႈလၢႆႈၶိုၼ်ႈမႃးတိၵ်းတိၵ်း။ ၵွပ်ႈၼႆ ယေႃးၵီႇႁဝ်းၶဝ် ၸိူဝ်းလုၵ်ႉတီႈၸမ်တီႈၵႆမႃး မႃးပတိပတ်ႉၵမ်းၼႆႉ ဝႆႉၸႂ်ႁတ်းႁတ်းႁၢၼ်သေလႄႈ တူၺ်းၵႂႃႇၵူၺ်းလႃႈ ၺၢၼ်ႇႁၼ်ၶၼ်ႇထႃႇပဵၼ်လူႉၼႆႉ ဢၼ်ၸဝ်ႈၵဝ်ႇႁၼ်တီႈၵဝ်ႉတြႃးၼၼ်ႉ ယၢမ်းမိူဝ်ႈလဵဝ်ၼႆႉ တူၺ်းၸွမ်း ဢွၼ်တၢင်းၸႂ်ၵိလေႇသႃႇပေႃႇမႃးတီႈၼႂ်းဢူၵ်းၼႂ်းၸႂ်ၸဝ်ႈၵဝ်ႇၼၼ်ႉ ဢၼ်လႂ် မိူၼ်ၸိူင်ႉၼင်ႇလၢတ်ႈငၢႆႈငၢႆႈမၼ်း ၸႂ်ၽူင်ႉပိဝ်ၼႆႉၼႆႉ ၸႂ်ၽူင်ႉပိဝ်ပဵၼ်ဢုတ်ႉတၸႃႇ ဢုတ်ႉတၸႃႇ လွင်ႈၸႂ်ၽူင်ႉပိဝ် ပေႃးၸႂ်ၽူင်ႉပိဝ်ၵႂႃႇၼႆ မၢင်ပွၵ်ႈသမ်ႉၵေႃႈ ၽူင်ႉပိဝ်ၵႂႃႇ ၵႂႃႇမႅၼ်ႈၺႃး ဢၵုသူဝ်ႇ ဢၼ်ႁဝ်းလႆႈႁဵတ်းမႃးမိူဝ်ႈလၢႆပီ လၢႆသိပ်းပီ မိူဝ်ႈပူၼ်ႉမႃးၼၼ်ႉ ႁဝ်းတႄႉ ႁဝ်းဢမ်ႇလၢတ်ႈဢွၵ်ႇပၢၵ်ႇ ၵူၺ်းၼႃႇ ႁဝ်းလႆႈႁဵတ်းမႃးၼၼ်ႉ ႁဝ်းႁူႉတီႈၸႂ်ႁဝ်းဢႃႈ။ ၵွပ်ႈပိူဝ်ႈၵဝ်ဝူၼ်ႉမႅၼ်ႈၺႃး ဢၵုသူဝ်ႇ ဢၼ်ႁဝ်းလႆႈႁဵတ်းမႃးၼၼ်ႉသေလႄႈ ၼႂ်းၸႂ်သမ်ႉပေႃးၵေႃႈလူင်းၵႂႃႇ လိူတ်ႈၵေႃႈဝိုဝ်ႉဝိုဝ်ႉဝႃႈဝႃႈ ၵေႃႈမၼ်း ႁိုဝ်သမ်ႉပေႃးတူၵ်းၵွပ်ႇမၼ်းၼႃႇ။ ဢုတ်ႉတၸႃႇဝႃႈ ၵုၵ်ႉၵုတ်ႉၸႃႇဝႃႈ ၸိူဝ်းၼၼ်ႉ လွင်ႈႁွၼ်ႉၸႂ် ၼႅင်ၸႂ် ၶီၸႂ် ၸိူဝ်းၼၼ်ႉ ပေႃႇၸွမ်းမႃးတီႈၼႂ်းဢူၵ်းၼႂ်းၸႂ်ႁဝ်း။ ပေႃးဝႃႈၸႂ်ၽူင်ႉပိဝ်ၵႂႃႇၼႆ မၼ်းၽူင်ႉပိဝ် မၼ်းႁႅင်းၼႃႇ မိူဝ်ႈဝႃး ၸဝ်ႈၵေႃႈသပ်းလႅင်းၼႄၵႂႃႇ မိူဝ်ႈဝႃးမိူဝ်ႈသိုၼ်း သမထၽႃႇဝၼႃႇ ဝိပသ်သၼႃႇၽႃႇဝၼႃႇ ပဵၼ်ၸိူင်ႉႁိုဝ်ၼႆ ႁဝ်းၶႂ်ႈမႃးဢဝ်တီႈလူမ်းၶဝ်ႈလူမ်းဢွၵ်ႇ ႁႂ်ႈၸႂ်ၼိမ်ႁႅင်းမႃးသေ ၸင်ႇတူၺ်း ၶၼ်ႇထႃႇပဵၼ်လူးၵေႃႈလႆႈ။ ဢမ်ႇၼၼ်ၵေႃႈ ပေႃးဝႃႈလႆႈငိၼ်းသဵင်ၸဝ်ႈပၼ်သတိလႄႈသင် ဢမ်ႇၼၼ်ၵေႃႈ မိူဝ်ႈယၢမ်းၸႂ်ၽုင်ႉပိဝ် ပေႃးယေႃးၵီႇႁဝ်းၶဝ် ၶိုၼ်းၶုၵ်းၸႂ်လႆႈမႃးယဝ်ႉၼႆ မိူဝ်ႈယၢမ်းမၼ်းၽုင်ႉပိဝ်ၵႂႃႇ မၼ်းၽုင်ႉပိဝ်ယဝ်ႉ ၽုင်ႉပိဝ်ထႅင်ႈ ၽုင်ႉပိဝ်ယဝ်ႉ ၽုင်ႉပိဝ်ထႅင်ႈ ၸႂ်ၼႆႉမၼ်းၽုင်ႉပိဝ် ႁႅင်းတႄႉႁႅင်းဝႃႈ။ မိူဝ်ႈၶုၵ်းၸႂ်လႆႈမၼ်းမႃးၼႆ ဢူဝ်ႈ ၸႂ်ၵဝ်ၽုင်ႉပိဝ်ၵႂႃႇတင်းႁိုင်ၼႆ လူင်ၼႆႉၼႆ ၵေႃႈမႃးလႅၵ်ႈဢႃႇယုင်ႇမၼ်း မႃးတူၺ်းတီႈၵဝ်ႉတြႃးၵမ်းလဵဝ်။ ပေႃးမႃးထိုင်တီႈၵဝ်ႉတြႃးၼႆႉ ယင်းပႆႇပေႃးႁၼ်ၸႅင်ႈလီၼႆၵေႃႈ ၵွပ်ႈပိူဝ်ႈႁႅင်းၵိလေႇသႃႇမၼ်းယင်းႁႅင်းယူႇလႄႈ ၶိုၼ်းထွႆလင်မႃး မႃးတီႈလူမ်းၶဝ်ႈလူမ်းဢွၵ်ႇ သွင်သၢမ်ၵမ်းၵူၺ်း။ ၸင်ႇတေသွင်သၢမ်ၵမ်း တီႈၵဝ်ႉတြႃးၶိုၼ်းပေႃႇမႃး ၶိုၼ်းၵႂႃႇတူၺ်းတီႈၵဝ်ႉတြႃးၵမ်းၼၼ်ႉ။ ပေႃးတူၺ်းတီႈၵဝ်ႉတြႃး လွင်ႈတၢင်းၸႂ်ၽုင်ႉပိဝ်မၼ်း ယဵၼ်လူင်းၵႂႃႇ ယဵၼ်လူင်းၵႂႃႇ။ မိူဝ်ႈယၢမ်းၼင်ႇၼၼ်ၼၼ်ႉၼႆႉ တူၺ်းတီႈၵဝ်ႉတြႃးၵေႃႈ ႁၼ်ပဵၼ်လူး။ မိူဝ်ႈယၢမ်းၸႂ်ၽုင်ႉပိဝ်မၼ်း ယဵၼ်လူင်း ယဵၼ်လူင်းၵႂႃႇ ၶိုၼ်းၵႂႃႇတူၺ်းၸွမ်းမၼ်း၊ မႃးတူၺ်းတီႈၵဝ်ႉတြႃး ပဵၼ်ပဵၼ်လူႉလူႉ ၶိုၼ်းၵႂႃႇတူၺ်းတီႈၸႂ်ၽုင်ႉပိဝ်မၼ်း ပဵၼ်ပဵၼ်လူႉလူႉ ႁႂ်ႈမၼ်းသွတ်ႇၵွင်ႉၵၼ်ၵႂႃႇတိၵ်းတိၵ်း ပဵၼ်ဢဵၼ်ႁႅင်းမၼ်း။ တႄႉမၼ်း ၺၢၼ်ႇႁၼ်ၶၼ်ႇထႃႇပဵၼ်လူႉၼႆႉ ပေႃးတူၺ်းၼႆၵေႃႈၼေႃႈ မၼ်းလႆႈသၢၵ်ႈသႃႇႁႅင်းတႄႉႁႅင်းဝႃႈ ဢွၼ်တၢင်းၼၼ်ႉ ၸႂ်ႁဝ်းၼႆႉ မၼ်းတုၵ်ႉၶၼႃႇၼႆႉ။ ပေႃးႁဝ်းတူၺ်း ႁၼ်ၶၼ်ႇထႃႇပဵၼ်လူႉ ၼႂ်းတူဝ်ၼႂ်းၸႂ်မၼ်း ႁၼ်ၼမ်မႃး ၸိၵ်းႁူဝ်တေႃႇပၢႆတိၼ် ႁၼ်ဢၼ်မၼ်းမီးမၢၼ်ႇမႅၼ်ႈသိုဝ်ႈၸႂ် ၼႂ်းတူဝ်ၼႂ်းၸႂ်ႁဝ်းၼႆႉ။ ၼႂ်းတူဝ်ၼႂ်းၸႂ်မၼ်းမီးဢီႈသင်၊ မီးၸႂ်လီၸႂ်ႁၢႆႉ ၸႂ်လီၸႂ်ႁၢႆႉ ၸႂ်ႁၵ်ႉပႅင်းၸႂ်ၸင်း ဢၼ်ၼိုင်ႈၶႂ်ႈလႆႈ ဢၼ်ၼိုင်ႈဢမ်ႇၶႂ်ႈလႆႈ၊ ဢၼ်ၼိုင်ႈၸဝ်ႈၵဝ်ႇၸဵၵ်ႉၸႂ် ဢၼ်ၼိုင်ႈၸဝ်ႈၵဝ်ႇဢမ်ႇၸဵၵ်ႉၸႂ်။ မၼ်းမီးသွင်ဢၼ်ၼႆႉ မၼ်းပၼ်ႇၵႂႃႇပၼ်ႇမႃးယူႇ ၼမ်တႄႉၼမ်ဝႃႈ ၼိုင်ႈဝၼ်းၼိုင်ႈဝၼ်းၼႆႉ ႁဝ်းလူဝ်ႇတူၺ်းၸွမ်းတီႈၸႂ်ႁဝ်းၽွင်ႈ။ ၸႂ်လီပေႃႇမႃးၼႆၵေႃႈ ႁူႉၸွမ်းမၼ်းပဵၼ်သေ လူႉသေ၊ ၸႂ်ၸႃႉပေႃႇမႃးၼႆၵေႃႈ ႁူႉၸွမ်းမၼ်းပဵၼ်သေ လူႉသေ။ သၽႃႇဝတြႃးဢၼ်လႂ်ပေႃႇမႃးၼႆႉ တင်ႈတႄႇၸိၵ်းႁူဝ်တေႃႇပၢႆတိၼ် တင်ႈတႄႇပၢႆတိၼ်ထိုင်မႃးၸိၵ်းႁူဝ်ႁဝ်းၸိူဝ်းၼႆႉ ၽၢႆႇသၢႆႉမႃးတၢင်းၽၢႆႇၶႂႃ ၽၢႆႇၶႂႃမႃးတၢင်းၽၢႆႇသၢႆႉၼႆႉ ဢၼ်လႂ်မၼ်းၶူမ်း မၼ်းၶၢႆး မၼ်းတူင်ႉ မၼ်းၼိုင် မၼ်းၸဵပ်း မၼ်းသႅပ်ႇ မၼ်းသၢၼ်မႃးယွပ်ႈယွပ်ႈယႅပ်ႈယႅပ်ႈ မၼ်းတွတ်ႇတြိုၵ်းတြိုၵ်းတြိုၵ်း မၢင်ၵမ်း မၼ်းၸိူင်ႉၼင်ႇမူတ်ႉမႃးၵတ်းၶူပ်းသေလႄႈ မၼ်းၸဵပ်း။ ၸိၵ်းႁူဝ်တေႃႇပၢႆတိၼ် သၽႃႇဝတြႃးဢၼ်လႂ်ပေႃႇမႃးၼႆၵေႃႈ ႁူႉၸွမ်း ႁူႉၸွမ်းမၼ်းပဵၼ်သေ လူႉသေ ပဵၼ်သေ လူႉသေ။ မိူဝ်ႈယၢမ်းၺၢၼ်ႇႁၼ်ၶၼ်ႇထႃႇပဵၼ်လူႉ ပဵၼ်လူႉယူႇၼႃႇ ၸႂ်ၼၼ်ႉၵေႃႈလႆႈၵတ်းယဵၼ်ဝႆႉ။ ၵိလေႇသႃႇၸိူဝ်းၼၼ်ႉၵေႃႈ မၼ်းၵေႃႈထွၼ်ဢွၵ်ႇ မၼ်းပၢၵ်ႈဢွၵ်ႇ ပၢၵ်ႈပႅတ်ႈ ပၢၵ်ႈပႅတ်ႈ ပၢၵ်ႈပႅတ်ႈၵႂႃႇတိၵ်းတိၵ်း။ ၸႂ်ႁဝ်းၵေႃႈလႆႈ မၼ်းလႆႈၵတ်းယဵၼ် ပဵၼ်ၵႅပ်ႉပဵၼ်ၵမ်း ပဵၼ်ၵႅပ်ႉပဵၼ်ၵမ်း။ ၵိလေႇသႃႇၸိူဝ်းၼၼ်ႉၵေႃႈ မွတ်ႇယဵၼ်ၵႂႃႇ မွတ်ႇယဵၼ်ၵႂႃႇ မွတ်ႇယဵၼ်ၵႂႃႇ။ ၵိလေႇသႃႇဢွၼ်တၢင်းမၼ်းၼႃ ထိုပ်ႉဝႆႉတီႈၼႂ်းဢူၵ်းၼႂ်းၸႂ်ၸဝ်ႈၵဝ်ႇ။ ပေႃးႁၼ်ပဵၼ်လူႉ ပဵၼ်လူႉ ၵိလေႇသႃႇၸိူဝ်းၼၼ်ႉ မၼ်းၵေႃႈမၢင်ၵႂႃႇ မၢင်ၵႂႃႇ မၢင်ၵႂႃႇၼႆၵေႃႈ ၼႂ်းၸႂ်ႁဝ်းၼႆႉၵေႃႈ လႆႈၵတ်းယဵၼ်မႃး။ လွင်ႈတၢင်းတုၵ်ႉၶမၼ်းတေဢေႇလူင်းၵႂႃႇသေလႄႈ လွင်ႈတၢင်းသုၶၵတ်းယဵၼ်တီႈၸႂ်မၼ်းတေပေႃႇၶိုၼ်ႈမႃး တီႈၼႂ်းဢူၵ်းၼႂ်းၸႂ်ၸဝ်ႈၵဝ်ႇ။ ၺၢၼ်ႇဢၼ်ႁၼ်ၶၼ်ႇထႃႇပဵၼ်လူႉၼႆႉၵူၺ်း ႁဝ်းပွင်ႇၸႂ်မၼ်းလီလီ။ ယၢမ်းမိူဝ်ႈလဵဝ်ၼႆႉ ၸိူဝ်းယေႃးၵီႇမႃးပတိပတ်ႉၼႃႇ ပၢင်တြႃးၼၼ်ႉ ပဵၼ်ၵမ်းမၢႆၼိုင်ႈလႄႈ ႁဝ်းၵေႃႈဢမ်ႇလႆႈပိုၼ်ၽၢဝ်ႇတီႈလႂ်။ ၸိူဝ်းလႂ်ႁူႉၼႆၵေႃႈ ၶဝ်မႃးၵူၺ်း ၵေႃႈမီးယူႇ 60 ၵႂႃႇၵႂႃႇၸိူဝ်းၼႆႉ။ ယၢမ်းလဵဝ် ၸမ်တေႁၼ်ပဵၼ်လူႉ ဢၼ်ပဵၼ်ၵဝ်ႉတြႃးၼၼ်ႉ ၸမ်တေႁၼ်ၸွတ်ႇမူတ်းယဝ်ႉလူး။ မီးထႅင်ႈဢိတ်းဢွၼ်ႇၼိုင်ႈၵူၺ်း ပႆႇဝႃႈႁၼ်ၵဝ်ႉမၼ်းၼၼ်ႉ ၵမ်ႈၼမ်ၼမ်ၼႃႇ ႁၼ်ၵဝ်ႉတြႃးမူတ်းယဝ်ႉလူး။ ပေႃးႁၼ်ၵဝ်ႉတြႃးဢၼ်ၼႆႉ ၸႅင်ႈလႅင်းလီယဝ်ႉၼႆ ၵမ်းၼႆႉ ဢဝ်ၼႆႉပဵၼ်လၵ်းမၼ်းသေလႄႈ တူၺ်းၸွမ်းၵႂႃႇ ၵမ်းၼႆႉ ၵႂႃႇလႃႈ ၵႂႃႇဢၢၼ်ႇၼႃႇ ပပ်ႉလိၵ်ႈဢၼ်လႂ် ဢၢၼ်ႇပပ်ႉလိၵ်ႈဢၼ်လႂ်ၼႆၵေႃႈ တေပွင်ႇၸႂ်လႅင်းၸႂ်မႃးတိၵ်းတိၵ်း၊ ၺၢၼ်ႇမၼ်းတေၵီႈမႃး ၵီႈမႃးတိၵ်းတိၵ်း။ ၵႂႃႇထွမ်ႇတြႃးတီႈလႂ်သေဢမ်ႇဝႃႈ မၼ်းၵေႃႈတေၵုမ်းၸွႆႈႁႂ်ႈၺၢၼ်ႇပၺ်ႇၺႃႇမၼ်းတေၵီႈမႃးထႅင်ႈတိၵ်းတိၵ်း။ ၼိုင်ႈၵႂႃႇၵႆ ၼိုင်ႈတေႁၼ်ၵႃႈၶၼ် လွင်ႈတၢင်းလီ ဢၼ်ၼႆႉမႃးၶဝ်ႈတြႃးၵမ်ႇမထၢၼ်းၵမ်းၼႆႉ။ ယူႇၼႂ်းပၢင်တြႃး ယၢမ်းလဵဝ် ပႆႇပႃးႁၼ်ၽွၼ်းလီမၼ်းၵႃႈႁိုဝ်လူး။ ၼိုင်ႈၵႂႃႇၵႆၼႃႇ ၼိုင်ႈတေႁၼ်ၵႃႈၶၼ်မၼ်းတီႈၼႆႈမႃးတိၵ်းတိၵ်း ၵမ်းၼၼ်ႉ ပေႃးဝႃႈပႆၸွမ်းသဵၼ်ႈတၢင်းသမထၼၼ်ႉတႄႉ တေဢမ်ႇႁၼ်ပဵၼ်လူး။ ၼိုင်ႈၵႂႃႇႁိုင် ၼိုင်ႈၵႂႃႇၵႆ ၼိုင်ႈသမ်ႉသဵၼ်ႈတေၼိမ် မၼ်းဢမ်ႇႁၼ်ပဵၼ်လူး။ ပေႃးပႆၸွမ်းသဵၼ်ႈတၢင်းဝိပသ်သၼႃႇၼၼ်ႉ ၼိုင်ႈၺၢၼ်ႇႁဝ်းႁၼ်ၶၼ်ႇထႃႇပဵၼ်လူး ၺၢၼ်ႇႁဝ်းတေၵီႈမႃးတိၵ်းတိၵ်း၊ ၼိုင်ႈၺၢၼ်ႇႁဝ်းၵီႈဢွၵ်ႇမႃးတိၵ်းတိၵ်း သမ်ႉသဵၼ်ႈတေႁၼ်ၶၼ်ႇထႃႇပဵၼ်လူး ၼမ်မႃးၵိုၼ်းပူင်းမႃးတိၵ်းတိၵ်း။ မၼ်းသဵၼ်ႈတၢင်းမၼ်းပႅၵ်ႇပိူင်ႈၵၼ်တီႈၼႆႈၼႆႉ။ သဵၼ်ႈတၢင်းသမထၼၼ်ႉ ဢမ်ႇႁၼ်ၶၼ်ႇထႃႇပဵၼ်လူး ၸႂ်ၼိမ် ၺၢၼ်ႇႁဝ်းမိူၼ်ၸိူင်ႉၼင်ႇတူၵ်းဝႆႉ မိူၼ်ၸိူင်ႉၼင်ႇပဵၼ်မွၵ်ႇမူဝ်ၼၼ်ႉ သမ်ႉပေႃးဢမ်ႇၵီႈ မွၵ်ႇမူဝ်တူၵ်းဝႆႉ ဢမ်ႇႁၼ်ၶၼ်ႇထႃႇပဵၼ်လူးၵူၺ်း။ သဵၼ်ႈတၢင်းသမထၼၼ်ႉ။ ပေႃးႁဝ်းပႆသဵၼ်ႈတၢင်းဝိပသ်သၼႃႇၼႆ ၺၢၼ်ႇတေႁၼ်ၶၼ်ႇထႃႇပဵၼ်လူႉ မၼ်းတေၶီႇမႃး ၶီႇမႃးတိၵ်းတိၵ်း။ တႃႇႁဝ်း ၺၢၼ်ႇႁဝ်းၶီႇၶိုၼ်ႈမႃးၼၼ်ႉ ၵေႃႈတူၺ်းဢၼ်လႂ် တူၺ်းလုၵ်ႉတီႈၵဝ်ႈတြႃးၼႆႉၵႂႃႇၵူၺ်း။ ၸဝ်ႈၵေႃႈပၼ်လိၵ်ႈမၼ်းၵႂႃႇ လုမ်းပေႃးဝႃႈ ပရိမုၶံ သတ်ႉတင်ႇ ဢုပထပ်ႉပေတွႃႇ ၼႆ ၶေႃႈၵႂၢမ်းမၼ်းၼႆႉ မႃးတီႈၼႂ်း မႁႃႇသတိပထၢၼသုတ်ႈၼၼ်ႉ ၶေႃႈၵႂၢမ်းမၼ်းၼႆႉ တီႈဝႆႉဝၢင်းသတိၼၼ်ႉ မၢင်ၵေႃႉၼႆႉၵေႃႈ ဝႆႉလႆႈတီႈပၢႆၶူႈလင်၊ မၢင်ၵေႃႉၼႆႉၵေႃႈ ဝႆႉလႆႈတီႈပၢႆသူပ်း၊ မၢင်ၵေႃႉၼႆႉၵေႃႈ ဝႆႉလႆႈတီႈသီမွမ်ၸွမ်ႁူဝ်၊ မၢင်ၵေႃႉၼႆႉၵေႃႈ ဝႆႉလႆႈတီႈၼႃႈဢူၵ်း ၸႃႉၵႂႃႇၸိူဝ်းၼၼ်ႉ။ ဢၼ်ၼၼ်ႉ ၼႄဝႆႉတီႈၼႂ်းလိၵ်ႈၼႃႇ။ ၵူၺ်းၼႃႇ ဢၼ်ႁဝ်းပဵၼ်ၸိူဝ်းၼႆႉသမ်ႉ မၢင်ၵေႃႉမႃးလႆႈတီႈၵဝ်ႈတြႃး မၼ်းမႃးလႆႈတီႈလႂ်၊ တီႈသတိဝႆႉငၢႆႈၼၼ်ႉၵေႃႈ မႃးလႆႈတီႈသီမႅပ်ႈၽၢႆႇသၢႆႉ၊ မၢင်ၵေႃႉသမ်ႉလႆႈသီမွမ်ၸွမ်ႁူဝ်၊ မၢင်ၵေႃႉသမ်ႉလႆႈတီႈတၢင်းသူၼ်ႈတိၼ်၊ မၢင်ၵေႃႉသမ်ႉလႆႈတီႈၼိူဝ်ၽႃႇမိုဝ်း။ ၼင်ႇၵေႃႈ မၼ်းမီးၼိုင်ႈတီႈ။ ပေႃးႁၼ်ၼႆၵေႃႈ သိုပ်ႇတူၺ်းၵႂႃႇတိၵ်းတိၵ်း ၸႃႉဝႆႉၸႂ် ႁတ်းႁတ်းႁၢၼ်ႁၢၼ်သေလႄႈ တူၺ်းၵႂႃႇတိၵ်းတိၵ်းလႄႈ ၺၢၼ်ႇဢၼ်ႁၼ်ၶၼ်ႇထႃႇပဵၼ်လူႉဢၼ်ၼႆႉယဝ်ႉ ႁွင်ႉၸိုဝ်ႈဝႃႈ ဝိပသ်သၼႃႇၺၢၼ်ႇ။ လူဝ်ႇသိုပ်ႇတူၺ်း ၶၼ်ႇထႃႇပဵၼ်လူႉ ပဵၼ်လူႉၼႆႉၵႂႃႇတိၵ်းတိၵ်း။ ၸိၵ်းႁူဝ်တေႃႇပၢႆတိၼ်ႁဝ်း သၽႃႇဝတြႃးဢၼ်လႂ်ပေႃႇမႃးၼႆၵေႃႈ မီးတင်းပဵၼ်တင်းလူႉဝႆႉ။ ႁႂ်ႈလႆႈမီးသတိ ၺၢၼ်ႇပၺ်ႇၺႃႇ ဢဝ်တူၺ်းၸွမ်း ၵႃႇယႃႇၼုပသ်သၼႃႇ တူၺ်းၸွမ်းတီႈတူဝ်ႁဝ်း ၵူႈပွၵ်ႈပွၵ်ႈ ၵူႈၵမ်းၵမ်း။ မီးသတိ ၺၢၼ်ႇပၺ်ႇၺႃႇ တူၺ်းၸွမ်းတီႈဝေႇတၼႃႇႁဝ်း ၵူႈပွၵ်ႈပွၵ်ႈ ၵူႈၵမ်းၵမ်း။ မီးသတိ ၺၢၼ်ႇပၺ်ႇၺႃႇ တူၺ်းၸွမ်းတီႈၸႂ်ႁဝ်း ၵူႈပွၵ်ႈပွၵ်ႈ ၵူႈၵမ်းၵမ်း။ မီးသတိ ၺၢၼ်ႇပၺ်ႇၺႃႇ တူၺ်းၸွမ်းတီႈထမ်ႇမ ထမ်းၼၼ်ႉ ၵူႈပွၵ်ႈပွၵ်ႈ ၵူႈၵမ်းၵမ်း။ သၽႃႇဝတြႃးဢၼ်လႂ်ပေႃႇမႃးၼႆၵေႃႈ မီးပဵၼ်တင်းလူႉ ပဵၼ်တင်းလူႉဝႆႉ။ တီႈၼႂ်းၽႃႇသႃႇဢင်းၵိတ်ႉၶဝ် မႃးပိၼ်ႇဝႆႉၼၼ်ႉ လႆႈသတိပထၢၼ်ႇ ၸဝ်ႈႁႂ်ႈပိုတ်ႇႁႂ်ႈၵႂႃႇၼၼ်ႉၼႃႇ။ ၶေႃႈၵႂၢမ်းဢၼ်မဵၼ်ယႂ်ႇမၼ်း ၵၢၵ်ႇသေႃးမၼ်းၼၼ်ႉ မၼ်းမႃးဢၼ်လႂ် ၶေႃႈၵႂၢမ်းၼႃႇ not clinging to anything in the world ၼႆႉ။ ပေႃးဝႃႈႁၼ်ၶၼ်ႇထႃႇပဵၼ်လူႉ ပဵၼ်လူႉၼမ်မႃးၼႆႉ ဢမ်ႇမီးလွင်ႈတၢင်းယိုတ်းမၼ်ႈတိတ်းမၼ်ႈဢီႈသင် ၼႂ်းလူၵ်ႈၼႆႉၼႆႉ။ တီႈၵႂႃႇယိုတ်းမၼ်ႈဢီႈသင်မၼ်းၼႆႉ မၼ်းၵေႃႈမီးပဵၼ်တင်းလူႉၵူၺ်းၼႆႉ။ ၵွပ်ႈၼႆ ဢွၼ်ၵၼ်သိုပ်ႇတူၺ်းတြႃးၵႂႃႇ။ ၺၢၼ်ႇဢၼ်ႁၼ်ၶၼ်ႇထႃႇပဵၼ်လူႉၼႆႉယဝ်ႉ ႁွင်ႉၸိုဝ်ႈဝႃႈ ဝိပသ်သၼႃႇၺၢၼ်ႇ။ ပေႃးသိုပ်ႇတူၺ်း သိုပ်ႇတူၺ်းၵႂႃႇၼႆ ၺၢၼ်ႇႁဝ်းမၼ်းတေၵႄႇၶိုၼ်ႈမႃး ၵႄႇၶိုၼ်ႈမႃးလႄႈ မၼ်းတေဢိမ်ႇဢိူဝ်ႇမိူဝ်ႇၸၢၼ်ႈၸၢင်ႇၸႂ်ၼႆႉ တေပေႃႇမႃးတီႈၼႂ်းဢူၵ်းၼႂ်းၸႂ်ႁဝ်း။ ပေႃးၺၢၼ်ႇဢၼ်ႁၼ်ၶၼ်ႇထႃႇပဵၼ်လူႉ မၼ်းဢိမ်ႇဢိူဝ်ႇမိူဝ်ႇၸၢၼ်ႈၸၢင်ႇၸႂ် ပေႃႇမႃးၼႆၵေႃႈ ယႃႇၽိုင်ႈၶျႃး သိုပ်ႇတူၺ်းၶၼ်ႇထႃႇပဵၼ်လူႉၼၼ်ႉၵႂႃႇ ႁႂ်ႈမၼ်းပေႃးသုတ်း ၸင်ႇတေယဝ်ႉတူဝ်ႈ။ ၺၢၼ်ႇဢၼ်ႁၼ်ၶၼ်ႇထႃႇပဵၼ်လူႉၼႆႉ ႁွင်ႉၸိုဝ်ႈဝႃႈ ဝိပသ်သၼႃႇၺၢၼ်ႇ။ ပေႃးၺၢၼ်ႇႁၼ်ၶၼ်ႇထႃႇပဵၼ်လူႉသုတ်းသေလႄႈ မိူဝ်ႈယၢမ်းၼၼ်ႉ ၺၢၼ်ႇပၺ်ႇၺႃႇတေႁၼ်တီႈၼိပ်ႉပၢၼ်ႇဢႃႇယုင်ႇၼႃႇ သိုဝ်ႈၼႃႈတၼ်းတႃ။ ၺၢၼ်ႇဢၼ်ၶၼ်ႇထႃႇပဵၼ်လူႉသုတ်းၼၼ်ႉ ႁွင်ႉၸိုဝ်ႈဝႃႈ လေႃးၵုတ်ႉတရႃႇမၵ်ႉၺၢၼ်ႇ။ လၢတ်ႈငၢႆႈငၢႆႈမၼ်း ၼိုင်ႈ ႁႂ်ႈႁၼ်ၶၼ်ႇထႃႇပဵၼ်လူႉ၊ သွင် ႁၼ်ၶၼ်ႇထႃႇပဵၼ်လူႉပေႃးၸၢၼ်ႈ၊ သၢမ် ႁၼ်ၶၼ်ႇထႃႇပဵၼ်လူႉပေႃးသုတ်း ၸင်ႇတေယဝ်ႉတူဝ်ႈ။ ပေႃးႁၼ်ၶၼ်ႇထႃႇပဵၼ်လူႉသုတ်းယဝ်ႉႁဵတ်းၼႆ ဢၼ်ပဵၼ်တိတ်ႉထေႃးၶ ဢၼ်ဝႃႈၼၼ်ႉ ဢေႃးၶလူင် ဢၼ်ပဵၼ်တိတ်ႉထိ လွင်ႈတၢင်းႁၼ်ၽိတ်းၼၼ်ႉၼႃႇ မၼ်းပူၼ်ႉလွတ်ႈလႆႈယဝ်ႉ။ တဵမ်ၼႆႉ ၸူမ်လူင်းမၼ်းထႅင်ႈၼႃႇ တီႈၼၼ်ႈ။ ၵမ်းၼႆႉ လႆႈပူၼ်ႉလွတ်ႈၼႂ်းပၢၼ်ၽဝဢပႄႇသီႇပုင်ႇသေလႄႈ ဢူဝ်း လႆႈၵတ်းၸႂ်ယဵၼ်ၸႂ်။ သေႃးတႃႇပၢၼ်ႇ မၼ်းမီးသၢမ်ပိူင်ၼႃႇ။ ဝၼ်းၼႃႈ ၸင်ႇသပ်းလႅင်းတႄႉ ဢထိၵပိူင်လူင် မၼ်းသိုပ်ႇတူၺ်းတြႃးပဵၼ်လူႉၵႂႃႇတိၵ်းတိၵ်းၼႃႇ။ ၽၢႆႇၼႃႈပဵၼ်လူႉ ၽၢႆႇလင်ၺၢၼ်ႇၸွမ်းႁူႉ လူႉလႄႈႁူႉၵိုၵ်းၵၼ် တေၸဵဝ်းႁၼ်ၼိပ်ႉပၢၼ်ႇ။ ၼိပ်ႉပၢၼ်ႇၼႆႉဢမ်ႇၵႆ ဢဝ်ၺၢၼ်ႇပႆၸင်ႇႁွတ်ႈ။ ဢွၼ်ၵၼ်သိုပ်ႇတူၺ်းတြႃးပဵၼ်လူႉ ၼႂ်းတူဝ်ၼႂ်းၸႂ် ႁင်းၽႂ်ႁင်းမၼ်းၵႂႃႇလႃႈ။ တြႃးတေၶပ်ႉၶိုင်ပၼ်ယူႇ တြႃးတေၶပ်ႉၶိုင်ပၼ်ယူႇ။